ၸွင်ႇႁူႉၶႃႈႁိုဝ် ၼင်ႈႁဵတ်းၵၢၼ်သမႃႇထိၵူၺ်းၵေႃႈ ၸၢင်ႈႁဵတ်းႁႂ်ႈငိုၼ်းႁဝ်းၼမ်မႃးၼႆဝႃႈ။ ၼၼ်ႉၵေႃႈ ၸၢင်ႈႁဵတ်းႁႂ်ႈႁဝ်းမၢၵ်ႈမီးၶိုၼ်ႈယႂ်ႇမႃးၼႆၼေႃႈ။ လွင်ႈၼႆႉပဵၼ်လွင်ႈတႄႉၼႆၶႃႈဝႃႈၼေႃႈ။ ပိူၼ်ႈဢွၼ်ၵၼ်ၸၢမ်းတူၺ်း ၵူၼ်းမိူင်းၼွၵ်ႈ ပိူၼ်ႈၸၢမ်းတူၺ်း ပိူၼ်ႈထတ်းသၢင်တူၺ်း ပိူၼ်ႈဢဝ်တူဝ်ၵူၼ်းတႄႉတႄႉသေလႄႈ မႃးထတ်းသၢင်တူၺ်းၼၼ်ႉၼႃႇ။ ယွၼ်ႉပိူဝ်ႈသင်ၼႆ ပေႃးဝႃႈႁဝ်းၼင်ႈသမႃႇထိၼႆ တေႁဵတ်းႁႂ်ႈ သူၼ်ႇဢွၵ်းဢေႃ တေႁဵတ်းႁႂ်ႈဢွၵ်းဢေႃႁဝ်းၼၼ်ႉ မၼ်းလီမႃးၼႆဝႃႈ။ ဢၼ်တေႁဵတ်းႁႂ်ႈဢွၵ်းဢေႃပွတ်းတွၼ်ႈ သူၼ်ႇဢမိၵတႃႇလ ဢၼ်ပဵၼ်လွင်ႈႁပ်ႉႁူႉလွင်ႈတၢင်းၵူဝ် မီးလွင်ႈတၢင်းၵူဝ်ၼၼ်ႉၼႃႇ လဵၵ်ႉလူင်းၵႂႃႇ ဢေႇလူင်းၵႂႃႇၼႆၶႃႈ။ ယဝ်ႉၵေႃႈ ႁဵတ်းႁႂ်ႈဢွၵ်းဢေႃပွတ်းတွၼ်ႈ ၽွၼ်ႇထၵ်ႉၶေႃႇထႅၵ်ႉ ၵၢၼ်ႁဵၼ်းႁူႉၼၼ်ႉ ႁဵတ်းႁႂ်ႈယႂ်ႇၶိုၼ်ႈမႃး ၼမ်ၶိုၼ်ႈမႃးထႅင်ႈ။ မၼ်းပွင်ႇဝႃႈ ၵၢၼ်ၼင်ႈသမႃႇထိ ၵၢၼ်ႁဵတ်းၵၢၼ်သမႃႇထိၼႆႉ ဢမ်ႇၸႂ်ႈဝႃႈပဵၼ်ၵၢၼ်ၼင်ႈလၢႆလၢႆၵူၺ်း၊ မၼ်းတေပဵၼ်ၵၢၼ်ဢၼ်ႁဵတ်းႁႂ်ႈဢွၵ်းဢေႃႁဝ်းလီၶိုၼ်ႈမႃး ၶႅမ်ႉၶိုၼ်ႈမႃးၼႆၶႃႈၼေႃႈ။ ပိူၼ်ႈတေႁဵတ်းႁႂ်ႈဢွၵ်းဢေႃႁဝ်းလီၶိုၼ်ႈမႃးသေ မီးၵၢၼ်လႅၵ်ႈလၢႆႈၶူင်သၢင်ႈတီႈဢွၵ်းဢေႃႁဝ်းၼၼ်ႉလႆႈ ပွတ်းတွၼ်ႈဢွၵ်းဢေႃဢမိၵတႃႇလ ဢၼ်လွင်ႈၵူဝ်ၼၼ်ႉ မၼ်းဢေႇလူင်းလႄႈ ႁဵတ်းႁႂ်ႈႁဝ်းမီးတၢင်းႁတ်းႁၢၼ် မီးႁဵတ်းႁႂ်ႈႁဝ်းမီးတၢင်းမေႃဝူၼ်ႉၶူင်သၢင်ႈ ဢၼ်ၼွၵ်ႈၵွပ်ႇၼႆ လိူဝ်ပိူင်ဢၼ်ႁဝ်းမီးဝႆႉၼၼ်ႉၼႆၶႃႈၼႃႇ။ လႄႈ ဢွၵ်းဢေႃပွတ်းတွၼ်ႈ ၽွၼ်ႇထၵ်ႉၶေႃႇထႅၵ်ႉ ဢၼ်ပဵၼ်လွင်ႈၵၢၼ်ႁဵၼ်းႁူႉၼၼ်ႉ ၼမ်မႃးၼႆၵေႃႈ မၼ်းၵေႃႈပွင်ႇဝႃႈ တေႁဵတ်းႁႂ်ႈႁဝ်း ဢဝ်လွင်ႈဢၼ်ႁဝ်းယၢမ်ႈႁဵၼ်းႁူႉမႃး ဢၼ်တေၸၢင်ႈဢဝ်လွင်ႈဢၼ်ႁဝ်းလဵပ်ႈႁဵၼ်း လႄႈ လွင်ႈဢၼ်ႁဝ်းတူဝ်ထူပ်းမႃးၸိူဝ်းၼၼ်ႉ ဢဝ်မႃးၸႂ်ႉတိုဝ်းႁႂ်ႈပဵၼ်ၽွၼ်းလီ ၼႂ်းၵၢၼ်ငၢၼ်းႁဝ်း ၼႂ်းၼႃႈၵၢၼ်ႁဝ်း ဢၼ်ႁဝ်းႁဵတ်းႁဝ်းပွင် ဢၼ်တၢင်းယိူင်းဢၢၼ်းႁဝ်းၸိူဝ်းၼၼ်ႉၼႆ ႁႂ်ႈၶႅမ်ႉမႃး ႁႂ်ႈလီမႃး ႁႂ်ႈတိူဝ်းတွၼ်းမႃးလိူဝ်ၵဝ်ႇ ၼႃႇတိၵ်းတိၵ်းၼၼ်ႉၶႃႈၼႃႇ။ ၵၢၼ်တတ်းသိၼ်ၸႂ်လႄႈ ၵၢၼ်ဝႆႉဝၢင်းၸႂ်ၼႆၵေႃႈ တေလီၶိုၼ်ႈမႃး ၼမ်ၶိုၼ်ႈမႃး တိူဝ်းၶိုၼ်ႈမႃး လူၺ်ႈႁဝ်းဢမ်ႇတၼ်းႁူႉတူဝ်ၵေႃႈ ၸၢင်ႈပဵၼ်လႆႈၼႃႇ။ ပေႃးႁဝ်း ပေႃးဝႃႈၼႂ်းသူၼ်ႇဢွၵ်းဢေႃၸိူဝ်းၼႆႉ မၼ်းလီၶိုၼ်ႈမႃးၼႃႇ ပေႃးႁဝ်းၼင်ႈၵၢၼ်သမႃႇထိၼႆၼေႃႈ။ ယွၼ်ႉပိူဝ်ႈၼၼ်လႄႈ သင်ဝႃႈၶႂ်ႈမၢၵ်ႈမီး ၶႂ်ႈၶိုၼ်ႈယႂ်ႇမႂ်ႇသုင် ၶႂ်ႈၵတ်းယဵၼ်ၼႆၸိုင် ဢွၼ်ၵၼ်ၼင်ႈသမႃႇထိ ႁဵတ်းၵၢၼ်သမႃႇထိၵၼ်ၼႃႇ။ တီႈဢေႇမၼ်း 1 ဝၼ်းလႂ်ၵူၺ်း ႁဵတ်းမွၵ်ႈ 10 မိၼိတ်ႉ 20 မိၼိတ်ႉ ဢမ်ႇၼၼ်ၵေႃႈ 1 ဝၼ်းလႂ် ႁဵတ်း 3 မိၼိတ်ႉၵေႃႈ ယင်းၶႅမ်ႉၼေႃႈၼေႃႈ ၶႅမ်ႉၼေႃႈ။ ၽိုၵ်းႁဵတ်းၵႂႃႇလွႆးလွႆးၼၼ်ႉၼႃႇၼႃႇ ၽိုၵ်းပႆႇယၢမ်ႈႁဵတ်းၼၼ်ႉ။